ဢေႃႈၶႃႈ မႂ်ႇသုင်ၶႃႈ ၵူႈၵေႃႉ။ မိူဝ်ႈၼႆႉၵေႃႈ ၶႃႈမႃးသူင်ႇပၼ် တဵၼ်းၼွင်ႉၼွင်ႉၶဝ်ထႅင်ႈၼႆၶႃႈၼေႃႈ။ တဵၼ်းၼွင်ႉၶဝ်သင်ႇမႃး မိူဝ်ႈၶမ်ႈဝႃးၼၼ်ႉၼႆၶႃႈ။ ဢေႃႈ ၶႃႈၵေႃႈမႃးသူင်ႇပၼ်မိူဝ်ႈၼႆႉၼႆၶႃႈၼေႃႈ။ ၼႆၶႃႈၼေႃႈ မိူဝ်ႈလဵဝ်ၵေႃႈ ၶႃႈမႃးမီးဝႆႉတီႈသူင်ႇၶွင်ၼႆႉၼႆၶႃႈ။ ဢေႃႈ မိူဝ်ႈၼႆႉၵေႃႈ ၼွင်ႉၶဝ်သင်ႇမႃးၼမ်ယူႇၼႆၶႃႈၼေႃႈ။ မၢင်ၵေႃႉၵေႃႈ သီႇဢၼ်ၼႆၶႃႈ။ ဢေႃႈ ၼွင်ႉၶဝ်သင်ႇမႃး ဢၼ်သီႇဢၼ်ၼႆႉ ၼမ်ၼႃႇၶႃႈၼေႃႈ။ ဢၼ်ၵဵပ်းငိုၼ်းပၢႆတၢင်းၼႆၶႃႈ။ ဢေႃႈ သင်ဝႃႈ ၽႂ်သူၼ်ၸႂ်ၶိူဝ်းသၢမ်းတႆးတူၺ်းၼႆၵေႃႈ သင်ႇမႃးလႆႈယူႇၼႆၶႃႈၼေႃႈ။ မိူဝ်ႈလဵဝ်ၵေႃႈ သင်ဝၼ်းထီႉဢွၵ်ႇယဝ်ႉၼႆၶႃႈ။ ဢေႃႈ မိူဝ်ႈလဵဝ်ၵေႃႈ ၶႃႈမႃးသူင်ႇပၼ်ၵူႈဝၼ်းၼႆၶႃႈၼေႃႈ။ ႁႂ်ႈတၼ်းၼွင်ႉၶဝ်တႆႈပၼ်တႃႇပၢတ်ႈၼႆႉၼႆၶႃႈ။ ဢေႃႈ သီႇဢၼ်ၵေႃႈသူင်ႇၼႆၶႃႈၼေႃႈ၊ 10 ဢၼ်ၵေႃႈသူင်ႇၼႆၶႃႈ။ ဢေႃႈ သင်ဝႃႈၽႂ်သူၼ်ၸႂ်ၼႆၵေႃႈ သမ်ႉတၵ်ႉမႃးၼႂ်းၽဵတ်ႉၶႃႈၼႆၵေႃႈလႆႈၼႆၶႃႈၼေႃႈ။ ဢမ်ႇၼၼ်ၵေႃႈ ၼႂ်းတိၵ်ႉတွၵ်ႉၶႃႈၵေႃႈလႆႈၼႆၶႃႈ။ ဢေႃႈ ၼႂ်းတိၵ်ႉတွၵ်ႉတႄႉ တေတၵ်ႉယၢပ်ႇဢိတ်းၶႃႈၼေႃႈ။ တၵ်ႉမႃးၼႂ်းၽဵတ်ႉၶႃႈၼႆၵေႃႈလႆႈၶႃႈ။ ၶႃႈသူင်ႇပၼ်ၵူႈဝၼ်းၶႃႈ ထီႇသၢမ်တူဝ်ၶႃႈ။ မိူဝ်ႈလဵဝ်ၵေႃႈ သင်ဝၼ်းထီႉဢွၵ်ႇယဝ်ႉၼႆၶႃႈၼေႃႈ။ ဢေႃႈၶႃႈ ၼႆႉၵေႃႈတေပဵၼ်ၼွင်ႉၶဝ်သင်ႇမႃးမိူဝ်ႈဝႃးၼႆၶႃႈၼေႃႈ။ ၶႃႈၵေႃႈမႃးသူင်ႇပၼ်ၼွင်ႉၶဝ်မိူဝ်ႈၼႆႉၼႆၶႃႈ။ ဢေႃႈ ၼႆၶႃႈ ဢၼ်ၼွင်ႉၶဝ်ၼိုင်ႈၵေႃႉသီႇဢၼ် ၵဵပ်းငိုၼ်းပၢႆတၢင်းၵမ်ႈၼမ်ၶႃႈၼေႃႈ။ သီႇဢၼ်ၵေႃႈမီးၶႃႈ 10 ဢၼ်ၵေႃႈမီးၶႃႈ။ မိူဝ်ႈလဵဝ်ၵေႃႈ ၶႃႈမႃးမီးဝႆႉတီႈသူင်ႇၶွင်ၼႆႉၼႆၶႃႈၼေႃႈ။ မိူဝ်ႈၼႆႉ ၶႃႈမႃးလၢႆႈတီႈသူင်ႇၶွင်ၼႆၶႃႈ။ ဢေႃႈ ဢမ်ႇၸႂ်ႈတီႈဢၼ်မိူဝ်ႈၶႃႈထၢႆႇၼႄၵေႃႈ မိူဝ်ႈဝႃးၶႃႈၼေႃႈ။ သင်ၽႂ်သူၼ်ၸႂ်ၶိူဝ်းသၢမ်းတႆးတူၺ်း တဵၼ်းထီႇသၢမ်တူဝ် တႃႇပၢတ်ႈၼႆႉၵေႃႈ သင်ႇမႃးလႆႈယူႇၼႆၶႃႈ။ ဢေႃႈ ဝႃႈသင်ႇမႃးမိူဝ်ႈဝႃးၼႆၵေႃႈ ၶႃႈမႃးသူင်ႇပၼ်မိူဝ်ႈၼႆႉၼႆၶႃႈၼေႃႈ။ ၼွင်ႉၵမ်ႈၽွင်ႈၵေႃႈ သင်ႇမႃးတႃႇသီႇဢၼ်ၼႆၶႃႈ။ မၢင်ၵေႃႉၵေႃႈ ၼွင်ႉၶဝ်သင်ႇမႃးတႃႇ 10 ဢၼ်ၼႆၶႃႈ။ ဢေႃႈ ၼႆႉတေပဵၼ် COD ၼႆႉတေပဵၼ်ၵဵပ်းငိုၼ်းပၢႆတၢင်းၶႃႈ ဢူဝ်ႈၵေႃႈ ၼႆၶႃႈၼေႃႈ။ ၶႃႈသူင်ႇပၼ်ၵူႈဝၼ်းၶႃႈ ႁႂ်ႈၼွင်ႉၶဝ်တၼ်းတႃႇပၢတ်ႈၼႆႉၼႆၶႃႈၼေႃႈ။ သင်ၽႂ်ၶိူဝ်းသၢမ်းတႆးတူၺ်းၼႆၵေႃႈ သင်ႇမႃးၼႂ်းၽဵတ်ႉၶႃႈၼႆၵေႃႈလႆႈၼႆၶႃႈၼေႃႈ။ ဢမ်ႇၼၼ်ၵေႃႈ ၼႂ်းတိၵ်ႉတွၵ်ႉၶႃႈၵေႃႈလႆႈၶႃႈ။ တဵၼ်းထီႇသၢမ်တူဝ်ၼႆႉ မိူဝ်ႈႁဝ်းပႆႇတႆႈမၼ်း တေပဵၼ်ႁၢင်ႈၸိူင်ႉၼႆၶႃႈၼႃႇ ၵူႈၵေႃႉ။ ဝႃႈႁဝ်းတႆႈမၼ်းသေ တဵၼ်းမၼ်းယွမ်းလူင်းၵႂႃႇယဝ်ႉၼႆၵေႃႈ တေမီးႁၢင်ႈထီႇသၢမ်တူဝ် ၶိုၼ်ႈမႃးတၢင်းၵူၼ်ႈၵွၵ်းမၼ်း မိူၼ်ၸိူင်ႉၼၼ် ၵူႈၵေႃႉႁၼ်ယူႇၼႆၼႆၶႃႈ။ ဢေႃႈ သူင်ႇပၼ်ၵူႈဝၼ်းၶႃႈ။